မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈပၢင်တိုၵ်းၼႆၶႃႈ။ ဢဝ်ၼႆႉၵေႃႈ သိုၵ်းတႆး SSPP လႄႈ သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းၶိုင်ႈၶႃႈ သိုၵ်းတႆး SSPP လႄႈ သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်တီႈသၼ်လွႆႁူးသူၼ် ၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ၾၢႆႇသိုၵ်းလွႆၶဝ် ဢဝ်ႁႅင်းၶိုၼ်ႈလေႃႇတိုၵ်း တပ်ႉသိုၵ်းတႆး ဢၼ်ပၵ်းသဝ်းယူႇဝႆႉတီႈၼိူဝ်လွႆႁူးသူၼ်လႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်။ တီႈပၢင်တိုၵ်းၼၼ်ႉ ငိၼ်းၶၢဝ်ႇဝႃႈ ၾၢႆႇသိုၵ်းတဢၢင်း လူႉသဵင်ႈၵႂႃႇသၢမ်ၵေႃႉ မၢတ်ႇၸဵပ်းသီႇၵေႃႉ ဝႃႈၼၼ်သေတႃႉ တႃႇတေယိုၼ်ယၼ်မၵ်းမၼ်ႈလႆႈၼၼ်ႉတႄႉၵေႃႈ တိုၵ်ႉၸွပ်ႇၸၢမ်းထွမ်ႇတူၺ်းထႅင်ႈယူႇ ဝႃႈၼႆဢေႃႈ။ ၵပ်းၵၢႆႇလူၺ်ႈလွင်ႈပၢင်တိုၵ်း ဢၼ်ပဵၼ်ယူႇတီႈလွႆႁူးသူၼ်ၼႆႉသေၵေႃႈ တပ်ႉသိုၵ်းတင်းသွင်ၾၢႆႇတႄႉ ပႆႇပႃးပိုၼ်ၽၢဝ်ႇၶၢဝ်ႇငၢဝ်းသင်။ တီႈမိူင်းတႆးပွတ်းႁွင်ႇၼႆႉ ဝၢႆးလင်သေပၢင်တိုၵ်းၽႅၼ်ၵၢၼ်သိုၵ်း 1027 ယဝ်ႉၼႆႉၵႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်ၵေႃႈ ၵႆႉၵႆႉၽိတ်းမေႃးတွပ်ႇထဵင်ၵၼ် လွင်ႈၼႃႈတီႈသွၼ်ႉၵၼ် ပိုတ်းယိုဝ်းၵၼ်ယူႇယဝ်ႉ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ သဵင်သၼ်လွႆ သၼ်လွႆ Voice ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼႃႇၵေႃႈ ၶႂ်ႈယွၼ်းမႃးဢုပ်ႇဢူဝ်းလၢတ်ႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၵေႃႈလႆႈႁၼ်ၵူၼ်းတင်းၼမ်တင်းလၢႆ တီႈပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင် ယဝ်ႉၵေႃႈ ဢၼ်ထတ်းသၢင်ၼၼ်ႉၶႃႈၼႃႇၼေႃႈ ဢၼ်ၸုမ်းဢူၺ်းလီၼႆႉ မိူဝ်ႈဢွၼ်တၢင်းၼႆႉၶႃႈၼေႃႈ မၢင်ၵေႃႉၼႆႉၵေႃႈ ဝူၼ်ႉသွၼ်ႇဝႃႈ မၼ်းတေပဵၼ်မိူၼ်ၸိူင်ႉၼင်ႇ ၸုမ်းဢူၺ်းလီၶွင်ၼႄႇတူဝ်ႇ တၢင်းပွတ်းတွၼ်ႈမိူင်းဝၼ်းတူၵ်းၶဝ်ၼၼ်ႉၶႃႈၼႃႇ ပိူၼ်ႈၵေႃႈမီးၸုမ်းဢူၺ်းလီၼေႃႈ ၵေႃႈမီးလၢႆလၢႆမိူင်းၼႆႉ လၢႆလၢႆမိူင်းႁေ ပိူၼ်ႈၵေႃႈမႃးႁူမ်ႈၵၼ်ႁေ ၵေႃႈပဵၼ်ၼႄႇတူဝ်ႇၼၼ်ႉၶႃႈၼႃႇၼေႃႈ ပဵၼ်ၸုမ်းဢူၺ်းလီၵၼ် ႁဵတ်းၸိူင်ႉၼႆသေလႄႈ ၼႂ်းၸုမ်းဢူၺ်းလီၵၼ်ၼႆႉ ၶဝ်ၼႆႉၵေႃႈ တေဢမ်ႇတိုၵ်းဢမ်ႇယိုဝ်းၵၼ်ၶိုၼ်း သင်ဝႃႈမိူင်းလႂ် တီႈလႂ်ထုၵ်ႇၺႃးၽူႈၶႅၼ်မႃး တိုၵ်းၵႂႃႇႁင်းၶဝ်ၼႆႉၵေႃႈ ႁူမ်ႈၵၼ်ၸွႆႈၵၼ်ႁေ ၵေႃႈတိုၵ်းတေႃးၵူၼ်းတီႈဢၼ်မႃးတိုၵ်းၶဝ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပေႃးဝႃႈမႃးတူၺ်းၼႆႉ မိူၼ်ၸိူင်ႉဝႃႈ တဢၢင်းႁႃႉ တဢၢင်း TNLA ႁႃႉ သိုၵ်းတႆး SSPP ႁႃႉ ဢၼ်ၼႆႉၵေႃႈ ပဵၼ်ၸုမ်းဢူၺ်းလီၵၼ်ၵူၺ်း ၸွင်ႇမႅၼ်ႈၵႃႈ ဢဝ်ၵႂႃႇမႃးသမ်ႉၶိုၼ်း ပိုတ်းယိုဝ်းၵၼ်ၶိုၼ်း ဢၼ်ၼႆႉ မၼ်းသမ်ႉပဵၼ်ၸိူင်ႉႁိုဝ်ၼေႃႈ လႄႈၸိူင်ႉၼႆၵေႃႈ ႁဵတ်းႁႂ်ႈမီးၵူၼ်းမီးၵႂၢမ်းထၢမ်တင်းၼမ်တင်းလၢႆ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၼႆၶႃႈ။ ဢေႃႈ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉမႃးလႆႈၼႆၶႃႈ။ ၼႂ်းဝူင်ႈဝၢင်းၼႆႉၵေႃႈ တၢင်းႁၼ်ထိုင်ႁဝ်းၶႃႈ တၢင်းႁၼ်ထိုင်ဢၼ်ပီႈၼွင်ႉၶႃႈသူင်ႇမႃးၼႆႉၶႃႈၼႃႇ မၼ်းၵေႃႈဢမ်ႇမႃးၸူးၵၼ်တီႈလဵဝ်ၼႆၶႃႈၼေႃႈ။ ၶႃႈဢမ်ႇႁူႉမၼ်းပဵၼ်ယွၼ်ႉပိူဝ်ႈသင်ၼႆၶႃႈ။ ၵူၺ်းၵႃႈ တေၶတ်းၸႂ်ဢၢၼ်ႇၵႂႃႇၼႆၶႃႈ။ သင်ဝႃႈမီးၶွမ်းမႅၼ်ႉဢၼ်လႂ်တီႈမၼ်းတူၵ်းၶူင်တူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈ။ လႆႈႁၼ်ပီႈၼွင်ႉၶႃႈၵေႃႉၼိုင်ႈၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးတီႈဢၼ်ၽူႈၼမ်းၶႅမ်ႇပူဝ်းတီးယႃးၶဝ် ဢဝ်ၵႃး 400 လမ်းမႃးပႂ်ႉႁပ်ႉႁႅင်းၵၢၼ်ပွၵ်ႈမိူင်းၼႆၶႃႈ။ ပီႈၼွင်ႉၶႃႈၵေႃႈဝႃႈ ဢူဝ်း ၶႂ်ႈႁႂ်ႈၽူႈၼမ်းမိူင်းႁဝ်းၵေႃႈ မႃးႁပ်ႉတွၼ်ႈဢဝ်ႁႅင်းၵၢၼ်ပွၵ်ႈမိူင်းမိူၼ်ၵၼ်ၵူၺ်း ၶွႆပိူၼ်ႈတႄႉယဝ်ႉၼႆၼေႃႈ။ ဢေႃႈၶႃႈ ပီႈႁဝ်းၶႃႈၵေႃႉၼိုင်ႈလႆႈတႅမ်ႈတၢင်ႇမႃးႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈ ပီႈႁဝ်းၶႃႈထၢမ်မႃး ၶူၼ်ႁူဝ်ၼႆႉတႄႉ ယွမ်ႉသီတႄႉၵေႃႈ ဢမ်ႇပေႃးၵႆႉယွမ်ႉၼႆၼေႃႈ ၵူၺ်းၵႃႈဝႃႈ ၵႆႉယိုတ်ႈၸိူင်ႉၼၼ်ၼႆၶႃႈ။ ႁႂ်ႈသူင်ႇတႄႉၵေႃႈ ဢမ်ႇသူင်ႇၼင်ႇၵဝ်ႇ ယွမ်ႉပႅတ်ႈၶူၼ်ႁူဝ်ႁွၵ်ႇၼၼ်ႉၶႃႈ။ ပေႃးငိၼ်းၸိူင်ႉၼႆတႄႉ သမ်ႉပေႃးဢမ်ႇၶႂ်ႈႁတ်းယွမ်ႉယဝ်ႉၼႆၼေႃႈ။ ၶူၼ်ႁူဝ်ႁွၵ်ႇ ၶူၼ်ႁူဝ်ႁွၵ်ႇၼႆႉၵေႃႈ တေလႆႈဝႃႈပဵၼ်လွင်ႈၶွင်ႉၶၢမ်လူင်ၵေႃႈဝႃႈလႆႈၶႃႈၼႃႇ။ ဢၼ်ၶူၼ်ႁူဝ်ႁွၵ်ႇၼႆႉၼႃႇ ပေႃးဝႃႈႁဝ်းၶႃႈယွမ်ႉၼႆ ဢမ်ႇၸႂ်ႈၶႃႈ။ ယိင်ႈႁဝ်းၶႃႈယွမ်ႉ မၼ်းၵေႃႈယိင်ႈၶႅၼ်းၶၢဝ် မၼ်းၶႅၼ်းဢွၵ်ႇၼႆ ပီႈၼွင်ႉၶႃႈ ၸွင်ႇဝႃႈၼၼ်ႁႃႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတၢင်းႁၼ်ထိုင်ၶႃႈဝႃႈတႄႉ ပွႆႇဝႆႉႁဵတ်းၼၼ်ၼေႃႈ မၼ်းပဵၼ်သီၶၢဝ်သၽႃႇဝၵေႃႈ ႁၢင်ႈလီယူႇၼႃႇ။ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉၼႆႉ ၶဝ်ယင်းၵႂႃႇယွမ်ႉသီၶၢဝ်ၸိူင်ႉၼႆၵေႃႈ မီးၼႆၶႃႈဢေႃႈ ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ယွမ်ႉတႄႉၵေႃႈ ဢမ်ႇၵျိူၵ်ႈယွမ်ႉ 1 ပီ 1 ပွၵ်ႈတႄႉၵေႃႈ ယိုတ်ႈယူႇ ၸွင်ႇၸၢင်ႈပဵၼ်ၽေးၶႃႈ။ ပေႃး 1 ပီလႆႈ 1 ပွၵ်ႈႁဵတ်းတႄႉၵေႃႈ လႅပ်ႈတေဢမ်ႇပဵၼ်ၶႃႈၼႃႇ။ ႁိုင်ႁိုင်ၼၢၼ်းၼၢၼ်း ႁဵတ်းၵူၺ်းၼၼ်ႉၶႃႈၼႃႇ။ မၢင်ၵေႃႉၼႆႉ လႆႈယွမ်ႉတႃႇသေႇၶႃႈ 1 လိူၼ်ၼႆႉ ယွမ်ႉတီႈဢေႇမၼ်း 1 ပွၵ်ႈၸိူင်ႉၼႆၼႃႇ။ ဝႃႈလၢႆးသီမၼ်းတိၵ်းတိၵ်း ႁဵတ်းၼၼ်ၼႃႇၼေႃႈ။ ပေႃးဝႃႈယွမ်ႉႁဵတ်းၼၼ်တိၵ်းတိၵ်းတႄႉၵေႃႈ မၼ်းၵေႃႈၸၢင်ႈပဵၼ်ၽေးၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ဢဝ်ပီႈၼွင်ႉၶႃႈ တီႈႁပ်ႉထွမ်ႇဢၼ်ဝႃႈ ဢၼ်ၵေႃႈ ၵဵဝ်ႇၸႃႇတႃႇ ႁေႃးၸွမ်းလုၵ်ႈဝၼ်းၼၼ်ႉၶႃႈၼေႃႈ။ လၢႆလၢႆၵေႃႉၵေႃႈဝႃႈ မႅၼ်ႈယူႇၶႃႈလႄႈ ၸိူင်ႉၼႆၼေႃႈ။ ဢေႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ပေႃးဝႃႈမၼ်းမႅၼ်ႈ ဢမ်ႇၼၼ်ၵေႃႈ ဢၼ်တီႈၶဝ်တၵ်ႉၼႆဝႆႉလီၼႆၵေႃႈ ဢဝ်ၵႂႃႇပဵၼ်ႁႅင်းၸႂ်ၼေႃႈ။ ပေႃးဝႃႈဢမ်ႇလီၼႆၵေႃႈ ဢၼ်လႂ်ၵိုင်ႇလီမူၼ်ႉမႄးၵေႃႈမူၼ်ႉမႄးသေ ပေႃးဝႃႈမၼ်းတၵ်ႉ ႁဵတ်းႁႂ်ႈၸႂ်တူၵ်းၼႆၵေႃႈ ယႃႇပေသႂ်ႇၸႂ်ႁၢင်ႈႁဵတ်းၼႆၶႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၶႃႈၼႃႇ ယိၼ်းၸူမ်းၼမ်ၼမ်ၼႆဝႃႈ ယိၼ်းၸူမ်းမိူၼ်ၵၼ်ၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ဢေးလူဝ်ႇတႄႉၼေႃႈဝႃႈ ဢေးလူဝ်ႇပီႈၼွင်ႉ မိူဝ်ႈလဵဝ်ပီႈၼွင်ႉၵူၼ်းမိူင်းၶႅမ်ႇပူဝ်းတီးယႃးၵေႃႈ ဢွၼ်ၵၼ်ပွၵ်ႈမိူင်းယူႇတိၵ်းတိၵ်းယဝ်ႉၼႆၶႃႈ။ ဢေႃႈ ၶမ်းသႃႇ ထုၵ်ႇမႅၼ်ႈတႄႉယဝ်ႉၶႃႈ ထွမ်ႇငိၼ်းယဝ်ႉ မီးႁႅင်းၸႂ်တႄႉ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဝႃႈပီႈၼွင်ႉၶႃႈလႄႈ ၸႂ်လွၼ်ႉမွၼ်းၵႂၢမ်းၼႆၶႃႈ တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ၶႃႈၼႃႇ။ ဢေးလူဝ်ႇလုၵ်ႈဢွၼ်ႇတႄႉၶႃႈၼေႃႈ ပဵၼ်လွင်ႈႁၢႆႉလူင်ၼႂ်းၸၢတ်ႈပၢၼ် ၸႂ်ႈယဝ်ႉၶႃႈ လႆႈသတိၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ၽေးဢၼ်ဝႃႈၼႆႉၵေႃႈ လီၵူဝ်ၼႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မႅၼ်ႈၶႃႈဢေႃႈ လႆႈၸႂ်တၢင်းႁၢင်ႈလီၼႆၼေႃႈ။ ဢေႃႈ ၸႂ်ႈၶႃႈ ပီႈၼွင်ႉၵူၼ်းဝၼ်းသုၵ်းၼႆႉ လႆႈၸႂ်တၢင်းႁၢင်ႈလီၼႃႇ ၼႆၶႃႈဝႃႈၼႃႇ။ မၼ်းၵေႃႈလီၶႃႈၼေႃႈ မၼ်းၵေႃႈပဵၼ်တၢင်းၵျေႃႇဢႃႈ။ ဢၼ်လႂ်ႁဵတ်းယဝ်ႉ မီးတၢင်းသိူဝ်းၵေႃႈႁဵတ်းၵႂႃႇ။ ၼင်ႇပီႈၼွင်ႉၶႃႈ မီးၵႂၢမ်းထၢမ်ႁႃႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၶႂ်ႈႁႂ်ႈမႃးလၢတ်ႈၼႄလွင်ႈဢီႈသင် မႃးသျႄးၼႄ မႃးသိုပ်ႇပိုၼ်ၽႄႈၼႄလႄႈ ၸိူင်ႉၼႆၵေႃႈ လၢတ်ႈမႃးလႆႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶႃႈ လၢႆလၢႆၵေႃႉ တွင်ႈထၢမ်မႃး ၶႂ်ႈႁူႉဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵူၼ်းတီႈဢၼ်ၸႂ်ႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉ မိူင်းႁူမ်ႈတုမ်ၼႆႉ ၵႂႃႇဢႅဝ်ႇမိူင်းလႂ်လႆႈၽွင်ႈ ယဝ်ႉၵေႃႈ ၸွင်ႇမၼ်းယၢပ်ႇႁႃႉလႄႈ ၸိူင်ႉၼႆၼႆႉ မိူဝ်ႈၼႆႉၶႃႈၵေႃႈ တေမႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ပေႃးဝႃႈမႃးတူၺ်းၼႆႉ လၢႆးႁူဝ်ယွႆႈယႅမ်ႉမၼ်းၼႆႉၵေႃႈ တေၵမ်းတေမႃးပိုၼ်ၽႄႈပၼ်ၼၼ်ႉၶႃႈၼႃႇၼေႃႈ။ ဢေႃႈ ၵူၼ်းတီႈဢၼ်မီးဝႆႉပပ်ႉၶၢမ်ႈမိူင်းသီလႅင် သင်ဝႃႈၼႆ မၼ်းတေမီးဝႃႈ ႁဝ်းယူႇဝႆႉတီႈလႂ်ဝႃႈ သင်ဝႃႈၸိူင်ႉၼႆပႃးၼၼ်ႉၶႃႈၼႃႇၼေႃႈ။ ပေႃးဝႃႈယူႇဝႆႉတီႈၼႂ်းမိူင်းႁူမ်ႈတုမ်ၵေႃႈ လုၵ်ႉတီႈမိူင်းႁူမ်ႈတုမ်ႁေၵေႃႈ လႆႈၵႂႃႇဢႅဝ်ႇႁဵတ်းၼႆၶႃႈၼႃႇ။ ယဝ်ႉၵေႃႈ မိူင်းၼႂ်းဢႃႇသီႇယၼ်ႇၼႆႉၵေႃႈ ၾရီးဝီႇသႃႇၼႃႇၼေႃႈ ဢမ်ႇလူဝ်ႇလႆႈယွၼ်းဝီႇသႃႇၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ၵမ်းတေမႃးသိုပ်ႇဢၢၼ်ႇၼႄပၼ်ထႅင်ႈၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။